Hello everyone, welcome back to Speak English with Kham Lu. ဢေႃႈၶႃႈ မႂ်ႇသုင်ၶႃႈ ၵူႈၵေႃႉ ထူပ်းၵၼ်ထႅင်ႈ ၶမ်းလူသေၶႃႈၼေႃႈ မိူဝ်ႈၼႆႉၼေႃႈ။ Okay, today I'm going to talk about drinks. မိူဝ်ႈၼႆႉတႄႉၵေႃႈ ၶႃႈတေမႃးလၢတ်ႈၼႄလွင်ႈ about drink ၼၼ်ႉၶႃႈၼေႃႈ။ Okay, I drink coffee every morning. ၵဝ်ၵိၼ်ၵႃႇၾႄႇ ၵၢင်ၼႂ်ၸဝ်ႉ ၵူႈဝၼ်း ၵူႈဝၼ်း။ I like iced tea. ၵဝ်ၸိူၵ်ႈ iced tea. ၵဝ်ၸိူၵ်ႈၵိၼ်ၼမ်ႉၼဵင်ႈၵတ်းၼၼ်ႉၶႃႈ ၼမ်ႉၼဵင်ႈဢၼ် iced tea ၼၼ်ႉၶႃႈၼႃႇ။ I'm thirsty, I want to drink water. ၵဝ်ႁႃႁႅင်ႈ ၵဝ်ၶႂ်ႈၵိၼ်ၼမ်ႉၼႆၶႃႈၼႃႇ။ Do you want orange juice? ၸွင်ႇမႂ်းၶႂ်ႈၵိၼ်ၼမ်ႉမၢၵ်ႇဝၢၼ်ၼႆၼႃႇၶႃႈၼႃႇ။ Orange juice, orange juice ၼမ်ႉမၢၵ်ႇဝၢၼ် ဢၼ်ပိူၼ်ႈၽဵဝ်ႈဝႆႉၼၼ်ႉၶႃႈၼႃႇ။ Okay, let's get some drink. သႃႇၵိၼ် သႃႇႁဝ်းၵိၼ် သေမဵဝ်းမဵဝ်းၼႆၶႃႈ။ Drink တႄႉၵေႃႈ သဵၼ်ႈၶႃႈၼႃႇ ၵိၼ်ၼမ်ႉၵေႃႈ ၵိၼ်တၢင်ႇမဵဝ်းတၢင်ႇလႂ်ၼၼ်ႉၶႃႈၼႃႇ။ I drink tea every evenings. I drink tea every evening. ၶႃႈၵိၼ်ၼမ်ႉၼဵင်ႈ ၼမ်ႉၼဵင်ႈၼႆႉ မၼ်းပဵၼ်တူဝ်ၼဵင်ႈၼၼ်ႉၶႃႈၼေႃႈ။ Every evening တၢမ်းၶမ်ႈၵူႈဝၼ်း ၵူႈဝၼ်းၼႆၼၼ်ႉၶႃႈ။ Do you want to drink avocado juice? ၸွင်ႇမႂ်းၶႂ်ႈၵိၼ် ထေႃးပတ်ႉတီႈၽဵဝ်ႈယီႈၼႆၼၼ်ႉၶႃႈၼေႃႈ။ မၢၵ်ႇထေႃးပတ်ႉ ၽဵဝ်ႈယီႈ မၢၵ်ႇထေႃးပတ်ႉၼႆၼၼ်ႉၶႃႈၼေႃႈ။ ၼမ်ႉမၼ်းမၢၵ်ႇထေႃးပတ်ႉ။ Do you want to drink pineapple juice? Pineapple ၼႆႉ တေပဵၼ်မၢၵ်ႇၵဵင်ႇၼၼ်ႉၶႃႈၼေႃႈ။ Do you want to drink tamarind juice? Tamarind ၼႆႉတႄႉၵေႃႈ တေပဵၼ်မၢၵ်ႇၵဵင်ႇၼႆၼၼ်ႉၶႃႈၼေႃႈ။ Do you want to drink apple juice? ၸွင်ႇမႂ်းၶႂ်ႈၵိၼ် apple juice ၼႆၼၼ်ႉၶႃႈၼေႃႈ။ ပၼ်တီႈၽဵဝ်ႈယီႈၼၼ်ႉၶႃႈဢေႃႈ။ ဢူဝ်ႇၶေႇၶႃႈ ပေႃးၸိူင်ႉၼၼ်ၼႆ မိူဝ်ႈၼႆႉတႄႉၵေႃႈ ၶၼ်ႈၵူၺ်းၶႃႈၼေႃႈ။ Thank you very much for today. Hope to see you again in the next video. Thank you very much.